ถ้าหากว่าผมอ่านผิด ผมเขียนผิดนิดหน่อยก็ขออภัยนะครับ เพราะว่าผมก็เขียนเท่าที่ผมจำได้เนาะ คือผมก็เขียนเท่าที่ผมจำได้ ผมก็จะพยายามเขียนให้ดี แล้วก็อ่านให้ถูกต้อง แต่จริงๆ แล้วนี่ก็ถูกต้องอยู่แล้วนะครับ แต่ว่าที่ผมเขียนในตัวหนังสือมันยังไม่ค่อยสวยสักเท่าไหร่นะ มันมีตัวเล็กตัวใหญ่ด้วยนะ แต่ว่าเสียงมันเนี่ย แต่ละตัวก็ไม่เหมือนกันนะฮะ หนึ่ง สอง สาม สี่ ห้า หก หกตัวเนี่ย เสียงมันไม่เหมือนกันทุกตัวเลยนะฮะ ไม่เหมือนกันนะ ก็ต้องให้เสียงมันอ่านเสียงให้ออกได้ ก็เรียนจากนี้ไปพร้อมๆ กันฮะ แล้วอ่านเลยนะฮะ เดี๋ยวมันจะกินเวลากันเกินไปเนาะ จะเป็นภาษาไทยใหญ่นะฮะ คือตัวนี้ก็เป็นหนังสือของตนเอง หนังสือของผมเองนะฮะ ผมก็เป็นคนไทยใหญ่เนาะ คนรัฐฉาน อยู่ในรัฐฉานครับผม ผมก็จะต้องฝึกอ่านฝึกเขียนในชีวิตประจำวันเนี่ย ผมต้องเรียนรู้ แล้วผมต้องฝึกเขียนฝึกอ่าน ไม่ให้เสียเวลาเนาะ อ้าว อ่านด้วยกันเลย ၵ တိတ်း သွင်တၢင်ႇ ဝ ၺ ၽႅတ်ႈ ၵိူၺ်ႇ၊ ၵ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်း ၵိူၺ်ႇ၊ ၵ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ၵိူၺ်ႈ၊ ၵ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ၵိူၺ်း၊ ၵ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ၵိူၺ်ႉ၊ ၵ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ၵိူၺ်ႊ။ ၵိူၺ် ၵိူၺ်ႇ ၵိူၺ်ႈ ၵိူၺ်း ၵိူၺ်ႉ ၵိူၺ်ႊ။ ၶ တိတ်း သွင်တၢင်ႇ ဝ ၺ ၽႅတ်ႈ ၶိူၺ်၊ ၶ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်း ၶိူၺ်ႇ၊ ၶ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ၶိူၺ်ႈ၊ ၶ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ၶိူၺ်း၊ ၶ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ၶိူၺ်ႉ၊ ၶ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ၶိူၺ်ႊ။ ၶိူၺ် ၶိူၺ်ႇ ၶိူၺ်ႈ ၶိူၺ်း ၶိူၺ်ႉ ၶိူၺ်ႊ။ มันอาจจะมองไม่ค่อยเห็นชัดสักเท่าไหร่เนาะ ต้องขยับไปนิดนึงนะฮะ เสียงมันอาจจะไม่เพราะสักเท่าไหร่เนาะ ผมก็ไม่ใช่เจ้าของภาษาเนาะ ผมก็ต้องพยายามอ่านให้ออกได้นะ อ่านให้รู้ พี่ๆ น้องๆ แล้วเพื่อนๆ ญาติพี่น้องกันทุกคนให้ฟัง ยังไงก็ต้องรู้อยู่แล้วแหละ เข้ามาเรียนรู้ทุกวันทุกวัน เดี๋ยวก็มันเป็นเองเนาะ เดี๋ยวก็ได้ ไม่ยากแหละ င တိတ်း သွင်တၢင်ႇ ဝ ၺ ၽႅတ်ႈ ငိူၺ်၊ င တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်း ငိူၺ်ႇ၊ င တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ငိူၺ်ႈ၊ င တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ငိူၺ်း၊ င တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ငိူၺ်ႉ၊ င တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ငိူၺ်ႊ။ ငိူၺ် ငိူၺ်ႇ ငိူၺ်ႈ ငိူၺ်း ငိူၺ်ႉ ငိူၺ်ႊ။ ၸ တိတ်း သွင်တၢင်ႇ ဝ ၺ ၽႅတ်ႈ ၸိူၺ်၊ ၸ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်း ၸိူၺ်ႇ၊ ၸ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ၸိူၺ်ႈ၊ ၸ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ၸိူၺ်း၊ ၸ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ၸိူၺ်ႉ၊ ၸ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ၸိူၺ်ႊ။ ၸိူၺ် ၸိူၺ်ႇ ၸိူၺ်ႈ ၸိူၺ်း ၸိူၺ်ႉ ၸိူၺ်ႊ။ သ တိတ်း သွင်တၢင်ႇ ဝ ၺ ၽႅတ်ႈ သိူၺ်၊ သ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်း သိူၺ်ႇ၊ သ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၸမ်ႈ သိူၺ်ႈ၊ သ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈၼႃႈ သိူၺ်း၊ သ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ သိူၺ်ႉ၊ သ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ သိူၺ်ႊ။ သိူၺ် သိူၺ်ႇ သိူၺ်ႈ သိူၺ်း သိူၺ်ႉ သိူၺ်ႊ။ ၺ တိတ်း သွင်တၢင်ႇ ဝ ၺ ၽႅတ်ႈ ၺိူၺ်၊ ၺ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်း ၺိူၺ်ႇ၊ ၺ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ၺိူၺ်ႈ၊ ၺ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ၺိူၺ်း၊ ၺ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ၺိူၺ်ႉ၊ ၺ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ၺိူၺ်ႊ။ ၺိူၺ် ၺိူၺ်ႇ ၺိူၺ်ႈ ၺိူၺ်း ၺိူၺ်ႉ ၺိူၺ်ႊ။ တ တိတ်း သွင်တၢင်ႇ ဝ ၺ ၽႅတ်ႈ တူၺ်၊ တ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်း တူၺ်ႇ၊ တ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၸမ်ႈ တူၺ်ႈ၊ တ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈၼႃႈ တူၺ်း၊ တ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ တူၺ်ႉ၊ တ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ တူၺ်ႊ။ တူၺ် တူၺ်ႇ တူၺ်ႈ တူၺ်း တူၺ်ႉ တူၺ်ႊ။ ထ တိတ်း သွင်တၢင်ႇ ဝ ၺ ၽႅတ်ႈ ထူၺ်၊ ထ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်း ထူၺ်ႇ၊ ထ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ထူၺ်ႈ၊ ထ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ထူၺ်း၊ ထ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ထူၺ်ႉ၊ ထ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ထူၺ်ႊ။ ထူၺ် ထူၺ်ႇ ထူၺ်ႈ ထူၺ်း ထူၺ်ႉ ထူၺ်ႊ။ ၼ တိတ်း သွင်တၢင်ႇ ဝ ၺ ၽႅတ်ႈ ၼူၺ်၊ ၼ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်း ၼူၺ်ႇ၊ ၼ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ၼူၺ်ႈ၊ ၼ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ၼူၺ်း၊ ၼ တိတ်း သွင်တၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ၼူၺ်ႉ၊ ၼ တိတ်း သွင်တၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ၼူၺ်ႊ။ ၼိူၺ် ၼိူၺ်ႇ ၼိူၺ်ႈ ၼိူၺ်း ၼိူၺ်ႉ ၼိူၺ်ႇ။ မီးႁူၵ်းသဵင်ၼႃႇ၊ ႁူၵ်းတူဝ်ၵေႃႈ ႁူၵ်းသဵင်ၼေႃႈ။ ပေႃးဝႃႈမၼ်းဢွၵ်ႇသဵင်မဝ် သဵင်ၼၵ်း သဵင်မဝ် သဵင်သၼ်ႇ ယၢင်ႇၼႆႉၼႃႇ။ ဢွၵ်ႇသဵင်ႁူၵ်းတူၼ်ႈလူၺ်ႈၼႃႇ။ ပ တိတ်းသွင်တၢင်ႇဝ ၺ ၽႅတ်ႈ ပွႆ၊ ပ တိတ်းသွင်တၢင်ႇဝ ၺ ၽႅတ်ႈ ယၵ်း ပွႆႇ၊ ပ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၸမ်ႈ ပွႆႈ၊ ပ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈၼႃႈ ပွႆး၊ ပ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈတႂ်ႈ ပွႆႉ၊ ပ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၶိုၼ်ႈ ပွႆႇ။ ပွႆ ပွႆႇ ပွႆႈ ပွႆး ပွႆႉ ပွႆႇ။ ၽ တိတ်းသွင်တၢင်ႇဝ ၺ ၽႅတ်ႈ ၽိူၺ်၊ ၽ တိတ်းသွင်တၢင်ႇဝ ၺ ၽႅတ်ႈ ယၵ်း ၽိူၺ်ႇ၊ ၽ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၸမ်ႈ ၽိူၺ်ႈ၊ ၽ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈၼႃႈ ၽိူၺ်း၊ ၽ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈတႂ်ႈ ၽိူၺ်ႉ၊ ၽ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၶိုၼ်ႈ ၽိူၺ်ႇ။ ၽိူၺ် ၽိူၺ်ႇ ၽိူၺ်ႈ ၽိူၺ်း ၽိူၺ်ႉ ၽိူၺ်ႇ။ ၾ တိတ်းသွင်တၢင်ႇဝ ၺ ၽႅတ်ႈ ၾိူၺ်၊ ၾ တိတ်းသွင်တၢင်ႇဝ ၺ ၽႅတ်ႈ ယၵ်း ၾိူၺ်ႇ၊ ၾ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၸမ်ႈ ၾိူၺ်ႈ၊ ၾ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈၼႃႈ ၾိူၺ်း၊ ၾ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈတႂ်ႈ ၾိူၺ်ႉ၊ ၾ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၶိုၼ်ႈ ၾိူၺ်ႇ။ ၾိူၺ် ၾိူၺ်ႇ ၾိူၺ်ႈ ၾိူၺ်း ၾိူၺ်ႉ ၾိူၺ်ႇ။ မ တိတ်းသွင်တၢင်ႇဝ ၺ ၽႅတ်ႈ မူၺ်၊ မူၺ်ၼႃႇႁႃႉ တူဝ်ၼၼ်ႉ ၶိုဝ်းဝႃႈ ၸိုဝ်ႈမူၺ်ၼေႃႈ။ ၶႂ်ႈပဵၼ်ၸိုဝ်ႈမူၺ်ၵေႃႈ ပဵၼ်တူဝ်ၼႆႉ။ မ တိတ်းသွင်တၢင်ႇဝ ၺ ၽႅတ်ႈ မူၺ်၊ မ တိတ်းသွင်တၢင်ႇဝ ၺ ၽႅတ်ႈ ယၵ်း မူၺ်ႇ၊ မ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၸမ်ႈ မူၺ်ႈ၊ မ တိတ်းသွင်တၢင်ႇဝ ၽႅတ်ႈ ၸမ်ႈၼႃႈ၊ မ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈၼႃႈ မူၺ်း၊ မ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈတႂ်ႈ မူၺ်ႉ၊ မ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၶိုၼ်ႈ မူၺ်ႇ။ မူၺ် မူၺ်ႇ မူၺ်ႈ မူၺ်း မူၺ်ႉ မူၺ်ႇ။ ယ တိတ်းသွင်တၢင်ႇဝ ၺ ၽႅတ်ႈ ယိူၺ်၊ ယ တိတ်းသွင်တၢင်ႇဝ ၺ ၽႅတ်ႈ ယၵ်း ယိူၺ်ႇ၊ ယ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၸမ်ႈ ယိူၺ်ႈ၊ ယ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈၼႃႈ ယိူၺ်း၊ ယ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈၼႃႈ ယိူၺ်း၊ ယ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈတႂ်ႈ ယိူၺ်ႉ၊ ယ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၶိုၼ်ႈ ယိူၺ်ႇ။ ယိူၺ် ယိူၺ်ႇ ယိူၺ်ႈ ယိူၺ်း ယိူၺ်ႉ ယိူၺ်ႇ။ ရ တိတ်းသွင်တၢင်ႇဝ ၺ ၽႅတ်ႈ ရူၺ်၊ ရ တိတ်းသွင်တၢင်ႇဝ ၺ ၽႅတ်ႈ ယၵ်း ရူၺ်ႇ၊ ရ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၸမ်ႈ ရူၺ်ႈ၊ ရ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈၼႃႈ ရူၺ်း၊ ရ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈတႂ်ႈ ရူၺ်ႉ၊ ရ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၶိုၼ်ႈ ရူၺ်ႇ။ ရူၺ် ရူၺ်ႇ ရူၺ်ႈ ရူၺ်း ရူၺ်ႉ ရူၺ်ႇ။ လ တိတ်းသွင်တၢင်ႇဝ ၺ ၽႅတ်ႈ လူၺ်၊ လ တိတ်းသွင်တၢင်ႇဝ ၺ ၽႅတ်ႈ ယၵ်း လူၺ်ႇ၊ လ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၸမ်ႈ လူၺ်ႈ၊ လ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈၼႃႈ လူၺ်း၊ လ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈတႂ်ႈ လူၺ်ႉ၊ လ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၶိုၼ်ႈ လူၺ်ႇ။ လူၺ် လူၺ်ႇ လူၺ်ႈ လူၺ်း လူၺ်ႉ လူၺ်ႇ။ ဝ တိတ်းသွင်တၢင်ႇဝ ၺ ၽႅတ်ႈ ဝိူၺ်၊ ဝ တိတ်းသွင်တၢင်ႇဝ ၺ ၽႅတ်ႈ ယၵ်း ဝိူၺ်ႇ၊ ဝ တိတ်းသွင်တၢင်ႇဝ ၺ ၽႅတ်ႈ ယၵ်းၸမ်ႈ ဝိူၺ်ႈ၊ ဝ တိတ်းသွင်တၢင်ႇဝ ၺ ၽႅတ်ႈ ၸမ်ႈၼႃႈ ဝိူၺ်း၊ ဝ တိတ်း